လွင်ႈႁၢင်ႈႁႅၼ်း ၶူဝ်းၸႂ်ႉသွႆ ၽွင်းယၢမ်းမီးလွင်ႈလမ်ႇလွင်ႈ ဢမ်ႇၼၼ် ၽွင်းယၢမ်းထူပ်းလွင်ႈၵိုင်ႉၵၢင်ႉ။ လွင်ႈႁၢင်ႈႁႅၼ်း ၶူဝ်းၸႂ်ႉသွႆဝႆႉ တႃႇၸႂ်ႉတိုဝ်း ၽွင်းယၢမ်းထူပ်းလွင်ႈၵိုင်ႉၵၢင်ႉၼႆႉ လမ်ႇလွင်ႈတႄႉတႄႉ။ တေလႆႈႁၢင်ႈႁႅၼ်း ၶူဝ်းၸႂ်ႉသွႆ ၸိူင်ႉၼင်ႇပႃႈတႂ်ႈၼႆႉ။ ၼိုင်ႈ၊ ၼမ်ႉၵိၼ် ၶူတ်ႇၼမ်ႉၼိုင်ႈတဝ်ႈ တွၼ်ႈတႃႇၼိုင်ႈၵေႃႉ။ သွင်၊ ၶဝ်ႈၼမ်ႉတၢင်းၵိၼ် တၢင်းၵိၼ်ဢၼ်ဢမ်ႇၼဝ်ႈငၢႆႈ မိူၼ်ၼင်ႇ တၢင်းၵိၼ်မဵဝ်းဢၼ်ပဵၼ်ဢႅပ်ႇ တၢင်းၵိၼ်ႁႅင်ႈ လႄႈ ဢၼ်ပိုတ်ႇ တႃႇပိုတ်ႇၵိၼ်တၢင်းၵိၼ်မဵဝ်းဢၼ်ပဵၼ်ဢႅပ်ႇ။ သၢမ်၊ ၶူဝ်းၼုင်ႈတၢင်းဝႂ် မိူၼ်ၼင်ႇ သိူဝ်ႈၶႅၼ်ယၢဝ်း ၵူၼ်ယၢဝ်း ၶူဝ်းၼုင်ႈတၢင်းၼႂ်း မၢၵ်ႇႁူဝ် သွၵ်းတိၼ် သိူဝ်ႈၽႃႈယၢင် လႄႈ ၽႃႈႁူမ်ႇၸိူဝ်းၼႆႉ ဢဝ်မဵဝ်းလႂ်ၼိုင်ႈၽိုၼ်။ သီႇ၊ ၽိုၼ်လိၵ်ႈလၵ်းထၢၼ် ၶေႃႈမုၼ်းသုၼ်ႇတူဝ် မိူၼ်ၼင်ႇ မၢႆၾၢင် ၽၢတ်ႉသပွတ်ႉ ဝႂ်ၵိူတ်ႇ ဝႂ်လိၵ်ႈမုင်ႉႁေႃႁိူၼ်း လႄႈ ဝႂ်တီႈလိၼ်ၸိူဝ်းၼႆႉ။ ႁႃႈ၊ ၶူဝ်းၸႂ်ႉသုၼ်ႇတူဝ် ယႃႈယႃသီၶဵဝ်ႈ မႆႉသီၶဵဝ်ႈ ၼမ်ႉယႃဢၢပ်ႇၼမ်ႉ လႄႈ ၽႃႈႁေႃႇလိူတ်ႈႁူဝ်လိူၼ်။ ႁူၵ်း၊ သင်မီးလုၵ်ႈဢွၼ်ႇၼႆ တေလႆႈႁၢင်ႈႁႅၼ်းပႃး တဝ်ႈၼူမ်း ၶဝ်ႈၼမ်ႉတၢင်းၵိၼ်တႃႇလုၵ်ႈဢွၼ်ႇ ၶူဝ်းလွင်တႃႇလုၵ်ႈဢွၼ်ႇ လႄႈ ယႃႈယႃတႃႇလုၵ်ႈဢွၼ်ႇ။ ၸဵတ်း၊ ငိုၼ်း ဝႂ်ပၢၼ်ႇ လႄႈ ဝႂ်ၵတ်ႉ ATM တႃႇထုၵ်ႇငိုၼ်း။ ပႅတ်ႇ၊ ၵွင်ႇယႃႈယႃ မိူၼ်ၼင်ႇ ယႃႈယႃၼၢဝ် ယႃႈယႃဢႆ ယႃႈယႃတႃၶူမ်း ယႃႈယႃၸဵတ်ႉတီႈႁွႆးၸဵပ်း ၼူၼ်းၵုၺ် ၽႅၼ်ႇၽႃႈပၼ်းႁွႆးၸဵပ်း ၽႅၼ်ႇၽႃႈပႄႉတီႈႁွႆးၸဵပ်း ပလၢတ်ႉသတႃႇတိတ်းၸဵပ်း ၵိမ်းႁႆးဢၼ်လဵၵ်ႉ လႄႈ ၽႃႈတူမ်းသူပ်း။ ၵဝ်ႈ၊ ၾႆးထၢတ်ႈ တဵၼ်း ၾႆးၶိတ်ႇ လႄႈ ငွႆးတဵၼ်း။ 10၊ ၾူင်း သၢႆသၢင်းၾူင်း ထၢၼ်ႇသၢင်းႁႅင်းၾူင်း ဢွမ်လူမ်း ဢွမ်ၾႆးၾႃႉ လႄႈ မၢႆၾူင်းဢၼ်လမ်ႇလွင်ႈ တႃႇသိုပ်ႇယွၼ်းတၢင်းၸွႆႈထႅမ်။ 11၊ ပီႇပဝ်ႇၼူၵ်ႉဝိတ်ႇ ဢမ်ႇၼၼ်ႁွင်ႉ မူၵ်ႇဝိတ်ႉ။ 12၊ ႁၢင်ႈၽႅၼ်ႇလိၼ်။ ထုၵ်ႇလီၵဵပ်းၶူဝ်းၸႂ်ႉသွႆ ဢၼ်ႁၢင်ႈႁႅၼ်းဝႆႉၼၼ်ႉ ဝႆႉတီႈၼႂ်းႁိူၼ်း ၽွင်းမီးၽေးၵိုင်ႉၵၢင်ႉ တေလႆႈဢဝ်ၶူဝ်းသေ ႁိပ်ႇၼႅတ်ႈပၢႆႈလႆႈ။ ယဝ်ႉၵေႃႈ ၶူဝ်းၸႂ်ႉၼၼ်ႉ ၵဵပ်းဝႆႉတီႈလႂ်ၶွင်ၼႂ်းႁိူၼ်းၼႆ တေလႆႈလၢတ်ႈႁႂ်ႈၵူၼ်းၼႂ်းႁိူၼ်းႁူႉပႃး ၼင်ႇႁိုဝ်တေၸွႆႈၵၼ်ဢဝ်ၵႂႃႇ။ ၽွင်းမီးလွင်ႈၵိုင်ႉၵၢင်ႉၶိုၼ်ႈမႃးၼၼ်ႉ ဢမ်ႇႁူႉလႆႈဝႃႈ ၸဝ်ႈၵဝ်ႇယူႇဝႆႉတီႈလႂ်ဝႆႉယူႇ။ ၵွပ်ႈၼႆလႄႈ တေလႆႈမီးလွင်ႈႁၢင်ႈႁႅၼ်း ၶူဝ်းၶွင်တႃႇၸႂ်ႉသွႆဝႆႉ။